မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 မႂ်ႇ 12 ၶမ်ႈ တူၵ်းမႅၼ်ႈဝၼ်းထီႉ 8 လိူၼ်မေႇ ပီ 2025 ၶႃႈၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၵႃးၵုၼ်ႇဢၼ်လတ်းလႅၼ်လိၼ်တႆးၶႄႇ တီႈမူႇၸေႊ လႆႈပၼ်ငိုၼ်းၶွၼ်ႇတီႈသိုၵ်းမၢၼ်ႈ။ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းတိုၵ်းသေတႃႉ တိုၵ်ႉဢဝ်ႁိူဝ်းမိၼ်တိုၵ်းမႃးပွႆႇမၢၵ်ႇထႅင်ႈ ၼႂ်းမိူင်းတႆးလၢႆတီႈ။ သိုၵ်းမၢၼ်ႈတူၼ်ႈတီး ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ဝၢႆးသိုၵ်း PNO ယိုဝ်းပလိၵ်ႈမၢၼ်ႈ တေဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ဢေႃႈၶႃႈ တႄႇဢဝ်ႁူဝ်လိူၼ်ၼႆႉမႃး ၽူႈႁၢပ်ႇၵၢၼ်ၼႂ်းႁွင်ႈၵၢၼ်ၾၢႆႇၵဵပ်းၶွၼ်ႇ ဢၼ်ယူႇတႂ်ႈသိုၵ်းမၢၼ်ႈ ဢၼ်ပႂ်ႉယူႇတီႈၵဵတ်ႉလၢၼ်ႇၸၢင်ႉၽိူၵ်ႇ ၽၵ်းတူၶၢမ်ႈလႅၼ်လိၼ် မိူင်းတႆးမိူင်းၶႄႇ ၵိုင်ႉၵၢင်ႉလႅၵ်ႈလၢႆႈပၵ်းပိူင်သေ ပိုၼ်ၽၢဝ်ႇဢမ်ႇပၼ်ၵႃးလတ်းၶၢမ်ႈၽၵ်းတူလႅၼ်လိၼ်ၸၢင်ႉၽိူၵ်ႇ တီႈမူႇၸေႊၼႆၶႃႈဢေႃႈ။ ၼႆႉၵေႃႈ တႄႇဢဝ်ဝၼ်းထီႉ 6 လိူၼ်မေႇ ပီ 2025 မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်းၶႃႈၼေႃႈ။ ပေႃးပဵၼ်လူတ်ႉၵႃးဢွၼ်ႇ လူတ်ႉၵႃးတၢင်ႇၵူၼ်းတႄႉ ၶဝ်ပၼ်ၶၢမ်ႈၽၵ်းတူလႅၼ်လိၼ်ၸၢင်ႉၽိူၵ်ႇယူႇ ဝႃႈၼႆသေတႃႉၵေႃႈ ပေႃးပဵၼ်လူတ်ႉၵႃးတၢင်ႇၵူၼ်းတႄႉ ဢမ်ႇပၼ်လတ်းငၢႆႈငၢႆႈ။ ဢၼ်ၼႆႉၵေႃႈ ၸႂ်ႉၵႂႃႇသိုဝ်ႉဝႂ်ၶိဝ်း ဝႂ်တူဝ်ၵိၼ်ႇၶႃႈၼေႃႈ ၵူၼ်းပိုၼ်ႉတီႈႁွင်ႉ တီႈႁွင်ႈၵၢၼ်ၾၢႆႇလိူမ်ႈလႆႇ လႄႈ ၾၢႆႇၵူတ်ႇထတ်း ၶူဝ်းၵုၼ်ႇၶဝ်ႈဢွၵ်ႇမိူင်း လုမ်းၵႃႇၺႃႇၼႃႇ ဢွၼ်တၢင်းၵွၼ်ႇ ၸင်ႇတေပၼ်လတ်း။ လွင်ႈၼႆႉၵေႃႈ ႁဵတ်းႁႂ်ႈၸဝ်ႈၵႃးၶဝ်လႆႈပႂ်ႉႁိုင် လူတ်ႉၵႃးတၢင်ႇၵုၼ်ႇသမ်ႉ တၢင်ႇမႃးၼိူဝ်ႉ တၢင်ႇမႃးပႃ လႄႈ ၽၵ်းၶဵဝ်ၸိူဝ်းၼႆႉ ႁဵတ်းႁႂ်ႈၶူဝ်းၵုၼ်ႇလူႉသုမ်းတင်းၼမ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းလတ်းၶၢမ်ႈလႅၼ်လိၼ်ၵေႃႉၼိုင်ႈတႄႉ လၢတ်ႈတီႈႁဝ်းၶႃႈဝႃႈ ၾၢႆႇမိူင်းမၢၼ်ႈ ၶိုၼ်းပၼ်ၵႃးဢွၼ်ႇလတ်းၶၢမ်ႈၽၵ်းတူယဝ်ႉ ဝႃႈၼႆသေတႃႉ ၵႃးတၢင်ႇၵုၼ်ႇ ပေႃးပဵၼ်ၵႃးတၢင်ႇၵုၼ်ႇတႄႉ ၾၢႆႇလုမ်းမိူင်းမၢၼ်ႈ တေၵဵပ်းငိုၼ်းသေ ၸင်ႇပၼ်လတ်းၽၵ်းတူ။ ဝၢႆးတႃႇၶၢမ်ႈၽၵ်းတူလႅၼ်လိၼ်ၼၼ်ႉ ပဵၼ်လုမ်းၵႃႇၺႃႇၼႃႇ ႁွင်ႈၵၢၼ်ၾၢႆႇလိူမ်ႈလႆႇ တင်းႁွင်ႈၵၢၼ်ၾၢႆႇၵူတ်ႇထတ်းၵၢၼ်တေႃႉသူင်ႇ ၶူဝ်းၵုၼ်ႇၶဝ်ႈဢွၵ်ႇမိူင်းၶဝ် ပၼ်ႇပုတ်ႈၵၼ်သေၶၢႆ။ ပေႃးဝႃႈပၼ်ၶႂၢင်ႉတႃႇၵႃးလူင် လတ်းၶၢမ်ႈတႃႇ 20 လမ်းယဝ်ႉၼႆၸိုင် တႃႇ 10 လမ်းၼၼ်ႉ ၶဝ်ပေႃးၶၢႆပၼ်ဝႂ်ၶိဝ်းၼၼ်ႉ လူင်ႈၼႃႈထႅင်ႈယဝ်ႉ။ လိူဝ်ၼၼ်ႉ ယင်းလႆႈပၼ်ငိုၼ်းတီႈၾၢႆႇလိူမ်ႈလႆႇ ဢၼ်သီႇပိၼ်ႇၼၼ်ႉသမ်ႉ တႃႇ 200 ယွၼ်ႇ၊ တီႈပူဝ်ႇသႅတ်ႉၼၼ်ႉသမ်ႉ 200 ယွၼ်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉ ၵႃးတၢင်ႇၶူဝ်းၵုၼ်ႇ ၾင်ႇမိူင်းမၢၼ်ႈ မီးသုၼ်ႇလတ်းၶၢမ်ႈလႅၼ်လိၼ် တီႈၽၵ်းတူၸၢင်ႉၽိူၵ်ႇၼႆႉ ၼိုင်ႈဝၼ်းလႂ်တႃႇ 50 လမ်း ဝႃႈၼႆသေတႃႉ ယၢမ်းလဵဝ် တီႈၽၵ်းတူၸၢင်ႉၽိူၵ်ႇၼႆႉ ၶႃႈႁၢပ်ႇၵၢၼ်ၶုၼ် ၾၢႆႇမိူင်းတႆး တင်းၾၢႆႇမိူင်းၶႄႇ တင်းသွင်ၾၢႆႇ ပၼ်ၶႂၢင်ႉလတ်းၶၢမ်ႈၽၵ်းတူလႅၼ်လိၼ် ၼိုင်ႈဝၼ်းလႂ်တႃႇ 20 လမ်းၵူၺ်းယဝ်ႉၼႆၶႃႈဢေႃႈ။ ယၢမ်းလဵဝ် တီႈၽၵ်းတူၶၢမ်ႈလႅၼ်လိၼ် မိူင်းတႆးမိူင်းၶႄႇ တီႈမူႇၸေႊ တီႈလၢၼ်ႇၸၢင်ႉၽိူၵ်ႇ တင်းလၢၼ်ႇၽၵ်းတူလူင် လၢၼ်ႇႁေႃၶမ်းၼႆၵေႃႈႁွင်ႉၶႃႈၼေႃႈ ၼႆႉမီးသုၼ်ႇတေႃႉဢဝ်ၶိူင်ႈၸၢၵ်ႈ လႄႈ ၶိူင်ႈၾႆးၾႃႉၸိူဝ်းၼႆႉ လတ်းၶၢမ်ႈလႅၼ်လိၼ် ပဵၼ်တၢင်းၵၢၼ်။ ၵူၺ်းၵႃႈ ၶူဝ်းၵုၼ်ႇၵိၼ်ယမ်ႉတႄႉ တေႃႉတႄႉပၼ်ၶၢမ်ႈဢိတ်းဢွတ်းၵူၺ်းယဝ်ႉ ဝႃႈၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တႅမ်ႈတၢင်ႇဝႆႉ တီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ ယၢမ်းလဵဝ် ႁွတ်ႈထိုင်ၶၢဝ်းႁႅင်ႈၶၢဝ်းမႆႈမႃးယဝ်ႉလႄႈ လိူဝ်သေဢၼ်ႁဝ်းၶႃႈတေလႆႈၾၢင်ႉလွင်ႈၽိုၼ်းလွင်ႈၾႆးယဝ်ႉ ႁဝ်းၶႃႈယင်းထုၵ်ႇလီၾၢင်ႉပႃးလွင်ႈပၢႆးယူႇလီၸိူဝ်းၼႆႉ။ ၶၢဝ်းမႆႈၼႆႉ လႅတ်ႇမႆႈႁႅင်းၼႃႇလႄႈ ပေႃးတေဢွၵ်ႇႁိူၼ်း ဢမ်ႇတိုဝ်းၵုပ်း ဢမ်ႇတိုဝ်းမၢၵ်ႇႁူဝ် ဢမ်ႇၵၢင်ႈၸွင်ႈႁႄႉလႅတ်ႇၼႆၸိုင် တေၸၢင်ႈပဵၼ်ၼႃႈၽႃႈ ၼႃႈလမ် ၼိူဝ်ႉမၢၼ်ႈလႅတ်ႇယဝ်ႉ ယင်းၸၢင်ႈတုမ်ႉတိူဝ်ႉပႃးပၢႆးယူႇလီထႅင်ႈလူးၵွၼ်ႇၼႆၶႃႈဢေႃႈ။ တၢင်းပဵၼ်ဢၼ်မႃးၸွမ်းၶၢဝ်းမႆႈၼႆႉ မီးတင်းၼမ်တင်းလၢႆ မိူၼ်ၼင်ႇတၢင်းပဵၼ်ၽိဝ်ၼိူဝ်ႉၼင်ႁႅင်ႈ ပဵၼ်လူမ်း ၵိၼ်ၽိတ်း တွင်ႉၵႂႃႇတွင်ႉႁႄ တၢင်းပဵၼ်ၼိူဝ်ႉလိူင်တပ်းၵႂ်ႈ တၢင်းပဵၼ်မႃမႃႇမႃယွင်ႇ ၸဵမ်ၸိူဝ်းၼႆႉ။ တၢင်းပဵၼ်မၢၼ်ႈလႅတ်ႇၼႆႉ ပေႃးတၢၵ်ႇလႅတ်ႇမႆႈႁႅင်းလိူဝ်ၸိုင် ၽိဝ်ၼိူဝ်ႉတေၶူမ်း ၸဵပ်းၸဵပ်းသႅပ်ႇသႅပ်ႇ ၽိဝ်ၼိူဝ်ႉတေလႅင် ပေႃးပဵၼ်ႁႅင်းၸိုင် ထုၵ်ႇလီၵႂႃႇႁႃမေႃယႃ။ ဢၼ်ၵႆႉပဵၼ်ထႅင်ႈဢၼ်ၼိုင်ႈၵေႃႈ ပဵၼ်လူမ်း။ ပဵၼ်လူမ်းၼႆႉ လႅပ်ႈတေဢမ်ႇႁၢဝ်ႈႁႅင်းၼႆသေတႃႉ မီးၵူၼ်းတၢႆယွၼ်ႉမၼ်းၵူႈပီ။ တၢင်းပဵၼ်ၼႆႉ ပဵၼ်ယွၼ်ႉလႆႈႁပ်ႉဢၢႆလႅတ်ႇမႆႈႁႅင်းပူၼ်ႉတီႈ မိူၼ်ၼင်ႇႁဵတ်းၵၢၼ်တၢၵ်ႇလႅတ်ႇႁိုင်ပူၼ်ႉတီႈ ၽႃႁၢင်ႈတၢင်းပဵၼ်ၼႆႉသမ်ႉ တူဝ်ႁွၼ်ႉတူဝ်မႆႈ ႁိူဝ်ႇဢမ်ႇဢွၵ်ႇ တွင်ႉမႆႈၼမ်ႉယူႇတႃႇသေႇ ႁူဝ်ၸဵပ်း ႁူဝ်မဝ်း တွင်ႉၶူၼ်ႉ ထူၺ်ႈၸႂ်ဝႆး တႃမူဝ်း ၸိူဝ်းၼႆႉ။ ၽွင်းၶၢဝ်းမႆႈၸိူင်ႉၼႆ ၶဝ်ႈၽၵ်းတၢင်းၵိၼ်ၵေႃႈ ဢမ်ႇဝႆႉလႆႈႁိုင် ၸၢင်ႈမဵၼ်သူမ်ႈမဵၼ်လူမ်းလႆႈငၢႆႈလႄႈ ၸၢင်ႈပဵၼ်တၢင်းပဵၼ်ၵိၼ်ၽိတ်း။ ပေႃးၵိၼ်ၽိတ်းၼႆၸိုင် ၽႃႁၢင်ႈတၢင်းပဵၼ်ၼႆႉ တေပဵၼ်လူမ်းၼၢဝ် တွင်ႉၸဵပ်း တွင်ႉၶူၼ်ႉ ၶႆႈႁၢၵ်ႇ တွင်ႉၵႂႃႇ။ မၢင်ပွၵ်ႈၵေႃႈ ပဵၼ်ပႃးႁူဝ်မဝ်း ႁူဝ်ၸဵပ်း ၸဵပ်းၸွမ်းၼိူဝ်ႉၸွမ်းတူဝ်ၸိူဝ်းၼႆႉ။ တၢင်းပဵၼ်ၼိူဝ်ႉလိူင်တပ်းၵႆႇၼႆႉ တိတ်းၸပ်းၵၼ်ငၢႆႈ။ တၢင်းပဵၼ်ၼႆႉ မႃးၸွမ်းၼမ်ႉၵိၼ် ၼမ်ႉႁိူဝ်ႇ ၼမ်ႉလၢႆး ၵိၼ်ၶဝ်ႈၵိၼ်ၼမ်ႉၸွမ်းၵၼ်ၵေႃႈ ယင်းၸၢင်ႈတိတ်းၸပ်းၵၼ်လႆႈ။ ၽႃႁၢင်ႈတၢင်းပဵၼ်ၵေႃႈ တေမီးလူမ်းၼၢဝ် ၸဵပ်းၸွမ်းၼိူဝ်ႉၸွမ်းတူဝ် တွင်ႉၶူၼ်ႉၶႆႈႁၢၵ်ႇ တူဝ်လိူင် တႃလိူင် မၢင်ၵေႃႉတေၶူမ်းၸွမ်းၽိဝ်ၼင်ၸိူဝ်းၼႆႉၼႆၶႃႈ။ ၵူၼ်းၸိူဝ်းဢၼ်ၸၢင်ႈပဵၼ်တၢင်းပဵၼ်ၸိူဝ်းၼႆႉ ၼမ်လိူဝ်ပိူၼ်ႈသမ်ႉ မိူၼ်ၼင်ႇ ၵူၼ်းထဝ်ႈ လုၵ်ႈဢွၼ်ႇ ၵူၼ်းၶၢၼ်တႃၼွၼ်း ၵူၼ်းမဝ်းၼမ်ႉသုရႃႇ ၵူၼ်းဢၼ်ႁဵတ်းၵၢၼ်ၼႂ်းလႅတ်ႇ မီးႁိူဝ်ႇတႃႇသေႇ ၵူၼ်းလဵၼ်ႈႁႅင်း ၵူၼ်းပီးႁႅင်း ၵူၼ်းမီးတၢင်းပဵၼ်ႁူဝ်ၸႂ်လႄႈ ၵူၼ်းမီးတၢင်းပဵၼ်လိူတ်ႈသုင်ၸိူဝ်းၼႆႉ မီးတိုဝ်ႉတၢင်းၸၢင်ႈပဵၼ်လိူဝ်ၵူၼ်းၵူႈၸိူဝ်ႉၸိူဝ်ႉၼႆၶႃႈဢေႃႈ။ ဢေႃႈၶႃႈ ႁွင်ႈၵၢၼ်ၾၢႆႇၵႅတ်ႇၶႄသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ သိုပ်ႇယိုတ်ႈၶၢဝ်းယၢမ်းထႅင်ႈ တႃႇတေၵိုတ်းတိုၵ်း တႄႇဢဝ်ဝၼ်းထီႉ 6 တေႃႇပေႃးထိုင် 31 လိူၼ်မေႇ သဵင်ႈၼႆႉၼႆၶႃႈဢေႃႈ။ ၵူၺ်းၵႃႈ ဝႃႈၼၼ်သေတႃႉ ၼႂ်းဝၼ်းထီႉ 5 လိူၼ်မေႇ ပီ 2025 ယၢမ်းၵၢင်ၶမ်ႈၼႆႉ ၾၢႆႇသိုၵ်းမၢၼ်ႈ ယင်းတိုၵ်ႉၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင် ၸႂ်ႉတရူၼ်းၸိူဝ်းၼႆႉသေ ပွႆႇမၢၵ်ႇသႂ်ႇ ၸွမ်းပိုၼ်ႉတီႈ ၼႂ်းၸႄႈဝဵင်းၼွင်ၶဵဝ်။ လိူဝ်ၼၼ်ႉ သိုၵ်းမၢၼ်ႈတင်းၸုမ်းသိုၵ်းတဢၢင်း TNLA တင်းသွင်ၾၢႆႇၼႆႉ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉယူႇၼႆၶႃႈ။ ၼွၵ်ႈလိူဝ်တီႈဝဵင်းၼွင်ၶဵဝ်ၼႆႉယဝ်ႉ ၸွမ်းပိုၼ်ႉတီႈ မိူၼ်ၼင်ႇ ဝဵင်းမိူင်းၵုတ်ႈ ဝဵင်းၵျွၵ်ႉမႄး ၸိူဝ်းၼႆႉ တိုၵ်ႉၵႆႉပဵၼ်ပၢင်တိုၵ်းၵၼ် သိုၵ်းမၢၼ်ႈၵေႃႈ ၵႆႉၸႂ်ႉႁိူဝ်းမိၼ်တိုၵ်း မႃးပွႆႇမၢၵ်ႇထႅင်ႈယူႇမိူၼ်ၵၼ်ၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ ၼႂ်းလိူၼ်ဢေႇပရႄႇပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈတင်းၸုမ်းဢူၺ်းလီသၢမ်ၸုမ်း ဢၼ်မီးဝႆႉ ၸုမ်း MNDAA ၸုမ်း TNLA ၸုမ်း AA ၶဝ် ပိုၼ်ၽၢဝ်ႇၵိုတ်းတိုၵ်း ပဵၼ်တၢင်းၵၢၼ်တင်းသွင်ၾၢႆႇ ဝႃႈၼႆသေတႃႉၵေႃႈ သိုၵ်းမၢၼ်ႈယင်းတိုၵ်ႉၸႂ်ႉႁိူဝ်းမိၼ်တိုၵ်း ၵႂႃႇပွႆႇမၢၵ်ႇသႂ်ႇ ၼႂ်းၼႃႈတီႈၸုမ်းသိုၵ်းၸၢဝ်းၶိူဝ်းၵုမ်းၵမ်ၸိူဝ်းၼႆႉယူႇၼႆၶႃႈဢေႃႈ။ ယၢမ်းလဵဝ် ၸုမ်းဢူၺ်းလီသၢမ်ၸုမ်း သိုပ်ႇပိုၼ်ၽၢဝ်ႇယိုတ်ႈတိုၵ်းထႅင်ႈ တႄႇဝၼ်းထီႉ 1 တေႃႇထိုင်ဝၼ်းထီႉ 31 လိူၼ်မေႇ ပီ 2025 ၼႆႉ ထႃႈၶၢဝ်းတၢင်း 1 လိူၼ် ဝႃႈၼႆသေတႃႉၵေႃႈ ၾၢႆႇသိုၵ်းတဢၢင်း TNLA တႄႉ တိုၼ်းတေဢမ်ႇပဵၼ်ၾၢႆႇႁႅၼ်းသိုၵ်းလေႃႇတိုၵ်း ၵူၺ်းၵႃႈ တေပဵၼ်ၾၢႆႇႁပ်ႉတိုၵ်းၵူၺ်းၼႆ ၾၢႆႇၸုမ်းသိုၵ်းတဢၢင်း ပိုၼ်ၽၢဝ်ႇၵႂႃႇ ၼႂ်းဝၼ်းပၢင်သပ်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 4 လိူၼ်မေႇၼႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ ၵပ်းသိုပ်ႇတွင်ႈထၢမ် ၼႂ်းပိုၼ်ႉတီႈသေ တႅမ်ႈတၢင်ႇဝႆႉ တီႈဝႅပ်ႉသၢႆႉ ၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ယွၼ်ႉၼၼ် ၽွင်းၶၢဝ်းမႆႈၼႆႉ ၼင်ႇႁိုဝ်ႁဝ်းၶႃႈတေၵၢင်းယၢၼ်တၢင်းပဵၼ်ၸိူဝ်းၼႆႉၵေႃႈ မီးလၢႆးႁႄႉၵင်ႈယူႇလၢႆလၢႆ မိူၼ်ၼင်ႇ ႁၢမ်ႈဢွၵ်ႇၼွၵ်ႈႁိူၼ်း ၽွင်းလႅတ်ႇမႆႈႁႅင်း ၶၢဝ်းၵၢင်ဝၼ်း 11 မူင်း ထိုင်ဝၢႆးဝၼ်း 3 မူင်း။ သင်ဢွၵ်ႇၼွၵ်ႈႁိူၼ်းၵေႃႈ ၼုင်ႈသိူဝ်ႈၶႅၼ်ယၢဝ်း တိုဝ်းမၢၵ်ႇႁူဝ် တိုဝ်းၵုပ်း ၵင်ႈၸွင်ႈတႃႇသေႇ။ ႁၢမ်ႈၼုင်ႈသိူဝ်ႈသီလမ် ဢၼ်မေႃလုတ်ႇဢဝ်ႁႅင်းမႆႈလႅတ်ႇ။ ၵိၼ်ၼမ်ႉပၼ်ၼမ်ၼမ်။ ႁၢမ်ႈၵိၼ်တၢင်းၵိၼ်ၸွမ်းၶၢင်ႈတၢင်း ဢၼ်ဢမ်ႇမူတ်းသႂ်။ ပေႃးတေၵိၼ်တၢင်းၵိၼ် တေယိပ်းတၢဝ်းသင်ၵေႃႈ လၢင်ႉမိုဝ်းတႃႇသေႇ။ ၼႂ်းႁွင်ႈၼႂ်းႁိူၼ်းၵေႃႈ ႁႂ်ႈမီးလွင်ႈမူတ်းသႂ်။ ၵိၼ်ပၼ်မၢၵ်ႇမႆႉ ဢၼ်မီးထၢတ်ႈၵတ်းၼမ်ၼမ် ၸိူဝ်းၼႆႉၸိုင် ႁဝ်းၶႃႈတေၸၢင်ႈႁႄႉၵင်ႈလႆႈ တၢင်းပဵၼ်ၽွင်းၶၢဝ်းမႆႈၼႆႉၼႆၶႃႈဢေႃႈ။ တၢင်းၵိၼ်လႄႈမၢၵ်ႇမႆႉ ဢၼ်ႁဝ်းၶႃႈထုၵ်ႇလီၵိၼ်ပၼ် ၽွင်းၶၢဝ်းမႆႈၼႆႉသမ်ႉ မိူၼ်ၼင်ႇတႅင်ၸိင်။ တႅင်ၸိင်ၼႆႉ မီးထၢတ်ႈၼမ်ႉၼမ်ႁႅင်းလႄႈ ပေႃးႁဝ်းၶႃႈၵိၼ်ပၼ်တႅင်ၸိင်ၼႆ တေၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်း ယဝ်ႉၵေႃႈထုၵ်ႇမႅၼ်ႈၸွမ်းၽွင်းၶၢဝ်းမႆႈၼႆႉ။ ထႅင်ႈဢၼ်ၼိုင်ႈၵေႃႈ တႅင်တဝ်ႈ။ တႅင်တဝ်ႈၵေႃႈ ပဵၼ်မၢၵ်ႇမႆႉမဵဝ်းဢၼ်မီးထၢတ်ႈၼမ်ႉၼမ် ၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်းသေဢမ်ႇၵႃး ၸွႆႈပၼ်ပႃးသႅဝ်းၽိဝ်ၼိူဝ်ႉၼင် ဢၼ်ၺႃးလႅတ်ႇၽတ်ႉၸိူဝ်းၼႆႉထႅင်ႈ။ ထႅင်ႈဢၼ်ၼိုင်ႈၵေႃႈ ၼူမ်းသူမ်ႈတဵင်ႇၶျိၼ်ႇ။ ၼူမ်းသူမ်ႈၼႆႉ သင်ႁဝ်းၶႃႈၵိၼ်ပၼ်ၶၢဝ်းမႆႈၼႆႉၼႆၸိုင် တေၸွႆႈပၼ်ႁႂ်ႈႁဝ်းႁၢႆႁိူဝ်ႉ။ ၼႂ်းၼူမ်းသူမ်ႈၼႆႉ မီးပႃးထၢတ်ႈပရူဝ်ႇတိၼ်းလႄႈ တေၸွႆႈႁႂ်ႈႁဝ်းမီးလူမ်းတွင်ႉမႆႈၶဝ်ႈ။ ယွၼ်ႉထၢတ်ႈပရူဝ်ႇတိၼ်းၼမ်လိူဝ်ထၢတ်ႈၶႆမၼ်းလႄႈ တေၸွႆႈပႃးၼႂ်းတွၼ်ႈၵၢၼ်ယွႆႈတၢင်းၵိၼ်ၼႂ်းတူဝ်ၵူၼ်းႁဝ်းၸိူဝ်းၼႆႉၼႆၶႃႈ။ လိုၼ်းသုတ်းၵေႃႈပဵၼ်မၢၵ်ႇၸွၵ်း။ မၢၵ်ႇၸွၵ်းၼႆႉ မီးပႃးထၢတ်ႈပူဝ်ႇတႅတ်ႉသီႇယမ်ႇၼမ်လႄႈ တေၸွႆႈပၼ်လွင်ႈဢၼ်ႁဝ်းၶႃႈဢွၵ်ႇႁိူဝ်ႇၼမ်ႁႅင်း။ မၢၵ်ႇၸွၵ်းၼႆႉ မီးထၢတ်ႈၼမ်ႉမွၵ်ႈ 80% လႄႈ တေၸွႆႈထႅမ်လွင်ႈၵႆႉပဵၼ်ၶႆႈပဵၼ်ၼၢဝ် ၽွင်းၶၢဝ်းမႆႈၼႆႉၼႆၶႃႈဢေႃႈ။ ၶေႃႈမုၼ်းၸိူဝ်းၼႆႉ ႁဝ်းၶႃႈၵဵပ်းႁွမ်မႃးၼႂ်းဝႅပ်ႉသၢႆႉ တႃႇပၢႆးယူႇလီလၢႆၼႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ တႄႇဢဝ်ႁူဝ်လိူၼ်မေႇၼႆႉမႃး ၾၢႆႇတၢင်းပလိၵ်ႈသိုၵ်းမၢၼ်ႈ ၵူတ်ႇထတ်းၵူၼ်းၶဝ်ႈၵူၼ်းဢွၵ်ႇဝဵင်း တီႈၼႂ်းဝဵင်းတူၼ်ႈတီးႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ၶဝ်ႈဢွၵ်ႇ ဢွၵ်ႇၶၢဝ်းတၢင်းယၢပ်ႇၽိုတ်ႇ ဢမ်ႇမီးလွင်ႈႁူမ်ႇလူမ်ႈ။ လိူဝ်ၼၼ်ႉၵေႃႈ ၼႂ်းဝၼ်းတီႈ 6 လိူၼ်မေႇ ပီ 2025 မိူဝ်ႈဝႃးမိူဝ်ႈသိုၼ်းၼႆႉ ယၢမ်းဝၢႆးဝၼ်း မွၵ်ႈ 4 မူင်း ၵူၼ်းမိူင်းဝဵင်းတူၼ်ႈတီး ဢၼ်လုၵ်ႉတၢင်းဝဵင်းလိူဝ်ႇသေ ပွၵ်ႈမႃးၶိုၼ်းႁိူၼ်းၼၼ်ႉ ထုၵ်ႇပလိၵ်ႈမၢၼ်ႈ သိုၵ်းမၢၼ်ႈ ၵူတ်ႇထတ်းႁၢဝ်ႈႁႅင်း တီႈၵဵတ်ႉလၢၼ်ႇထုင်ႉၽူဝ်ႇ ဢၼ်ပဵၼ်တၢင်းၶဝ်ႈ တီႈဝဵင်းတူၼ်ႈတီးၼၼ်ႉၼႃႇၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းတူၼ်ႈတီး ၵေႃႉၼိုင်ႈ လၢတ်ႈတီႈႁဝ်းၶႃႈဝႃႈ မိူဝ်ႈၽွင်းလုၵ်ႉတီႈဝဵင်းလိူဝ်ႇ ပွၵ်ႈမႃးၶိုၼ်းတီႈဝဵင်းတူၼ်ႈတီးၼၼ်ႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ပႂ်ႉၵူတ်ႇထတ်းတီႈလၢၼ်ႇထုင်ႉၽူဝ်ႇၼႆႉ ၸႅတ်ႈထၢမ်တႄႉၼႃႇ ႁၢဝ်ႈႁႅင်းဝႆႉ။ သိုၵ်းမၢၼ်ႈၶဝ် ဢဵၵ်းသႂ်ႇသဵင်ယႂ်ႇသဵင်လူင်သေ ထၢမ်ဝႃႈ ၵႂႃႇလႂ်မႃး ၵႂႃႇႁဵတ်းသင် လိူဝ်ၼၼ်ႉၵေႃႈ ထတ်းမၢႆၾၢင် ထတ်းမၢႆသမၢတ်ႉၵၢတ်ႉ ၸိူဝ်းၼႆႉပႃးထႅင်ႈၼႃႇၶႃႈဢေႃႈ။ ယၢမ်းလဵဝ် တီႈဝဵင်းတူၼ်ႈတီးၼႆႉ ၾၢႆႇပလိၵ်ႈ ၾၢႆႇသိုၵ်းမၢၼ်ႈၶဝ် ၵူတ်ႇထတ်းၵူၼ်းၶဝ်ႈၵူၼ်းဢွၵ်ႇဝဵင်း ႁၢဝ်ႈႁႅင်းၵူၺ်းဢမ်ႇၵႃး ယင်းထတ်းပႃး ဝႂ်ၶပ်းၶီႇလူတ်ႉၵႃး ဝႂ်လၢႆႇသိၼ်ႇ ၸိူဝ်းၼႆႉပႃးထႅင်ႈ။ လွင်ႈသိုၵ်းမၢၼ်ႈ ပလိၵ်ႈမၢၼ်ႈ ၵူတ်ႇထတ်းလူတ်ႉၵႃး ၶဝ်ႈဢွၵ်ႇဝဵင်း ႁၢဝ်ႈႁႅင်းၼႆႉ ၵူၼ်းမိူင်းပိုၼ်ႉတီႈၶဝ်တႄႉ လၢတ်ႈဝႃႈ ယွၼ်ႉပိူဝ်ႈလုၵ်ႈၸုမ်းပျီႇတူႉၸိတ်ႉပဢူဝ်း PNO ၵေႃႉၼိုင်ႈ မဝ်းလဝ်ႈသေ ၵႂႃႇယိုဝ်းပလိၵ်ႈမၢၼ်ႈ ၽွင်းႁႄႉၵူတ်ႇထတ်းလူတ်ႉၵႃး မိူဝ်ႈဝၼ်းထီႉ 1 လိူၼ်မေႇ ပီ 2025 ယၢမ်းၵၢင်ၶမ်ႈ 11 မူင်း တီႈႁိမ်းၵၢတ်ႇဢူဝ်းသျိၼ်းၼၼ်ႉၼႃႇၶႃႈဢေႃႈ။ တီႈဝဵင်းတူၼ်ႈတီးၼႆႉ ၼွၵ်ႈလိူဝ်တီႈၵဵတ်ႉလၢၼ်ႇထုင်ႉၽူဝ်ႇယဝ်ႉ မိူၼ်ၼင်ႇတီႈသီႇလၵ်း သဵၼ်ႈတၢင်းလုၵ်ႉဝဵင်းႁူဝ်ပူင်း ၶဝ်ႈၸူးဝဵင်းတူၼ်ႈတီး ယဝ်ႉၵေႃႈ တီႈတၢင်းလူင်းၽြႃးလူင်သုရႃႇမုၼိ ဢၼ်ပဵၼ်ႁူဝ်ဝဵင်းတူၼ်ႈတီး သဵၼ်ႈတၢင်းလဵပ်ႈဝဵင်းၾၢႆႇဢွၵ်ႇ ယဝ်ႉၵေႃႈ တၢင်းငွၵ်းတီႈႁိမ်းလုမ်းသၽႃးမိူင်းတႆး ဢၼ်မီးၼႂ်းၵၢင်ဝဵင်း တီႈႁိမ်းလုမ်းၶွႆႇၶႃပႄလႅင် လုမ်းၸႅတ်ႉၶျေႇၼီႇ ယဝ်ႉၵေႃႈ တီႈၼိူဝ်သဵၼ်ႈတၢင်းလူင်ၵၢင်ဝဵင်း တီႈႁိမ်းၵၢတ်ႇဢူဝ်းသျိၼ်း ယဝ်ႉၵေႃႈ တီႈႁိမ်းႁၢင်ႈၽႅၼ်ႇလိၼ် ႁိမ်းပမ်ႉၼမ်ႉမၼ်း POC လႄႈ ႁိမ်းပၢင်ႇပၢင်ပွႆး ႁူင်းၾႆးမိၼ် ၸိူဝ်းၼႆႉၵေႃႈ ပႂ်ႉၵူတ်ႇထတ်းႁၢဝ်ႈႁႅင်းဝႆႉၼႃႇၶႃႈဢေႃႈ။ မိူၼ်ၼင်ႇတီႈၵဵတ်ႉလၢၼ်ႇ တၢင်းၶဝ်ႈတၢင်းဢွၵ်ႇဝဵင်းမိူင်းပွၼ်ၼႆႉၵေႃႈ သိုၵ်းမၢၼ်ႈၶဝ် တိုၵ်ႉပႂ်ႉၵူတ်ႇထတ်း ပႂ်ႉၸႅတ်ႈတူၺ်းဝႂ်ၶွၼ်ႇ ၸိူဝ်းၼႆႉပႃးထႅင်ႈမိူၼ်ၵၼ်ၼႃႇၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ယိင်းသဵဝ်ႈၶၢဝ် ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈဝႆႉသေ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ ဢေႃႈၶႃႈ ၶၢဝ်ႇမႂ်ႇငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။